ၸိူင်းႁႃႈႁူဝ် ယဝ်ႉၵေႃႈ လႆႈယွတ်ႈတူၺ်းယွတ်ႈဝိဝ်းမႃး ၸမ်ၸမ်လၢၼ်ႉၼႆၶႃႈၼေႃႈ။ ၸိူင်ႉမႂ်ႇဝႃႈ တေဢဝ်တၢင်ႇလူင်းပၼ် ပဵၼ်တီႈမၢႆတွင်း တီႈဢၼ်တဵမ်လၢၼ်ႉဝိဝ်း ၸိူင်းႁူဝ်ထီႉႁူၵ်းၶႃႈၼေႃႈ သၢင်ႈၵေႃႇသၢင်ႈ ၵေႃႈဝႃႈၵွႆႈထတ်းထွင် တႅမ်ႈတၢင်ႇလူင်းပၼ် ထႅင်ႈသွင်သၢမ်ဝၼ်းၼႃႈၶႃႈၼေႃႈ ၼႂ်းဝူင်ႈၼႃႈၼႆႉၼႆၵေႃႈ ၸူဝ်ႈၼႆႉတႄႉၵေႃႈ တိတ်းတၢမ်းလူဢၢၼ်ႇၵႂႃႇ ၸိူဝ်းၼႆႉ တၢင်ႇယဝ်ႉလူင်းၵႂႃႇပၼ် ႁႃႈၸိူင်းႁႃႈႁူဝ်ၶႃႈၼေႃႈ။ တႅမ်ႈႁႃၸွမ်းႁူဝ်ၶေႃႈၸိူင်း ႁိုဝ်ဝႃႈ ၶဝ်ႈတူၺ်းတီႈ ၽဵတ်ႉတႆးလႅင်းသႂ် ၵူၼ်းၶိူဝ်းတႆးၼႆၵေႃႈလႆႈၶႃႈၼေႃႈ။ တႅမ်ႈႁႃၸွမ်းႁူဝ်ၶေႃႈၸိူင်းၼၼ်ႉၶႃႈ။ ဢမ်ႇၼၼ်ၵေႃႈ တႅမ်ႈႁႃၼႂ်းၵူးၵိူဝ်ႇၼႆႉ ၼႂ်းတိၵ်ႉတွၵ်ႉ ၼႂ်းယူႇထုပ်ႉ မၼ်းၵေႃႈၶိုၼ်ႈၶႃႈၼေႃႈ။ ၵေႃႈလႆႈသႂ်ႇႁႅတ်ႉထႅၵ်ႉဝႆႉယူႇယဝ်ႉ ၵေႃႈတႅမ်ႈႁႃလႆႈၶႃႈၼေႃႈ။ တိတ်းတၢမ်းလူဢၢၼ်ႇၵႂႃႇလႆႈ တီႈဢၼ်တၢင်ႇလူင်းယဝ်ႉၵႂႃႇပၼ်ၶႃႈၼေႃႈ။ ၸိူင်းႁၵ်ႉဢွၼ်ႇတိၼ်လွႆ ၸိူင်းႁူဝ်ႁႅၵ်ႈဢွၼ်တၢင်းသုတ်း တီႈလႆႈတႄႇတႅမ်ႈတၢင်ႇလူင်းပၼ် တႄႇဢဝ်ပိုတ်ႇၽဵတ်ႉမႃး ၶဝ်ႈတင်း 2 လိူၼ်ပၢႆ ႁႄႉၵေႃႈ ၸိူင်းႁူဝ်ႁႅၵ်ႈၶႃႈၼေႃႈ တီႈတၢင်ႇလူင်းပၼ်။ ႁူဝ်ထီႉသွင်တႄႉၵေႃႈပဵၼ် ယိင်းၼူၵ်ႉႁၢင်ႈလီ ယဝ်ႉၵေႃႈ ႁၵ်ႉယိင်းဢမ်ႇၸွမ်းၸႂ်ၼႆၶႃႈၼေႃႈ။ ႁူဝ်ထီႉသီႇၵေႃႈ ယိင်းႁူႉၸၵ်း ယိင်းႁၵ်ႉတိူဝ်းလႄႈ လိုၼ်းသုတ်းတီႈတၢင်ႇလူင်းႁႄႉ ယဝ်ႉၵႂႃႇမိူဝ်ႈၼႆႉ တင်းမူတ်း 10 တွၼ်ႈၼၼ်ႉတႄႉၵေႃႈ ပဵၼ်ၶႅၵ်ႇႁၵ်ႉ ႁၵ်ႉၶႅၵ်ႇၶႃႈၼေႃႈ။ ၵေႃႈတီႈတၢင်ႇလူင်းပၼ်ယဝ်ႉၵႂႃႇ လႆႈဝႃႈ မီးလွင်ႈတုမ်ႉတွပ်ႇလႄႈ ပၼ်ႁႅင်းၵၼ်မႃး ၼမ်တႄႉတႄႉယူႇၶႃႈၼေႃႈ။ ယွတ်ႈတူၺ်းယွတ်ႈဝိဝ်းၵေႃႈ ပုင်ႈၶိုၼ်ႈသုင်ႁႅင်းဝႆႉယူႇ။ ၽူႈတိတ်းတၢမ်းၵေႃႈ လႆႈဝႃႈၶိုၼ်ႈမႃးၼမ်တႄႉတႄႉၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ တီႈယင်းတိုၵ်ႉသူင်ႇၵျိူၵ်ႈလူဢၢၼ်ႇ ၸိူင်းတႆးႁဝ်းၶႃႈၼေႃႈ။ ၵေႃႈလႆႈတႄႇပိုတ်ႇၽဵတ်ႉမႃးၼႆႉႁႄႉၵေႃႈ ၶုၵ်းၸႂ်လႆႈဝႃႈ တႅမ်ႈၸိူင်းတႅမ်ႈလိၵ်ႈလူင်းတူၺ်းၶိုၼ်းမိူၼ်ၵဝ်ႇ။ မိူဝ်ႈၵေႃႉလဵၵ်ႉၵေႃႉလဵၵ်ႉ ၽွင်းၼၼ်ႉ တႄႇမေႃဢၢၼ်ႇမေႃလူလိၵ်ႈတႆးႁႄႉၵေႃႈ ႁႃပပ်ႉတႃႇလူတႃႇဢၢၼ်ႇ ပေႃးဢမ်ႇမီးလႆႈၶႃႈၼေႃႈ ႁႃယၢပ်ႇႁႃယဵၼ်း ၵေႃႈ ၶုၵ်းၸႂ်လႆႈႁႄႉၵေႃႈ ဢဝ်မႃးတႅမ်ႈတူၺ်းၼႆ မႃးမႄးတမ်းပၢႆၵမ်တူၺ်းၼႆၵေႃႈ သမ်ႉလႆႈဝႃႈမီးလွင်ႈတုမ်ႉတွပ်ႇလီမႃး ၼမ်တႄႉတႄႉၶႃႈၼေႃႈ။ ၶွပ်ႈၸႂ် ၶွပ်ႈၸႂ်ၶႃႈ။ ၵေႃႈ တေၶတ်းၸႂ် ၸွမ်းၼင်ႇ ၽူႈပၼ်ႁႅင်း ၽူႈသူင်ႇၵျိူၵ်ႈလူဢၢၼ်ႇ တိုၵ်ႉမီးယူႇၵေႃႈ တေသိုပ်ႇၶတ်းၸႂ် တႅမ်ႈလူင်းပၼ် ၸိူင်းမႂ်ႇမႂ်ႇၵႂႃႇ ႁႂ်ႈလႆႈပဵၼ်တီႈလႂ်မူၼ်ႈတူၼ်ႈၸႂ်ၵၼ်ၼႆၶႃႈၼေႃႈ။ ယိၼ်းၸူမ်း ယိၼ်းၸူမ်းၶႃႈ တီႈၸွႆႈတိတ်းတၢမ်းႁႄ ၸွႆႈသျႄး ၸွႆႈၶွမ်းမႅၼ်ႉ ပၼ်ဢဵၼ်ပၼ်ႁႅင်းၵၼ်မႃးၶႃႈၼေႃႈ။ မႂ်ႇသုင်ဢေႃႈ။